မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ တႆးၵေႃႉၵူႈၵေႃႉၶႃႈ ၶႃႈႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ သြႃႇမိူင်းလီ တေတူၺ်း ၼႃႈတႃၸဵတ်းတီႈၼႆၶႃႈၼေႃႈ၊ ၼႃႈတႃၸဵတ်းတီႈ။ မိူဝ်ႈၼႆႉ တေတူၺ်း ၼႃႈတႃၸဵတ်းတီႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် တူၺ်းၼႃႈတႃၵေႃႈ တေႁူႉလႆႈဢေႃႈၶႃႈ။ မႂ်ႇသုင်ၶႃႈ။ ၼႃႈတႃၸဵတ်းတီႈၼႃႇ၊ ၼႃႈတႃၸဵတ်းတီႈၼႆႉ ပေႃးႁၼ်ယဝ်ႉ တေႁူႉတီႈပွင်ႇမၼ်းၵမ်းလဵဝ်။ ပေႃးၼႃႈၽၢၵ်ႇၼႃႇ ၼႃႈၽၢၵ်ႇလီ တေလႆႈပဵၼ်ၼႃႈၽၢၵ်ႇၵႂၢင်ႈ၊ ပေႃးမူၵ်းတႃလီ တေလႆႈပဵၼ်မူၵ်းတႃ မိူၼ်ၶႆႇၵႆႇ မိူၼ်ၶဝ်ႈပိူၵ်ႇမၢၵ်ႈမၢၵ်ႈ။ ပေႃးႁူးၶူႈလင်လီ ႁူးၶူႈလင်လီဝႃႈၼၼ် ႁူးမၼ်းလူဝ်ႇလႆႈလဵၵ်ႉ လူဝ်ႇလႆႈလဵၵ်ႉ လႄႈၵေႃႈ ၵွင်းၶူႈလင်လူဝ်ႇလႆႈယႂ်ႇ ၼႆႉၶွင်ၶူႈလင်လီ။ ပေႃးသီႇသူပ်းလီ ဢၼ်ၼႆႉ ႁွင်ႈၼႆႉတေလႆႈၵႂၢင်ႈ၊ ပေႃးႁွင်ႈၼႆႉၵႂၢင်ႈ ႁႃၵိၼ်ငၢႆႈ၊ ပေႃးႁွင်ႈၼႆႉလဵၵ်ႉ ႁႃၵိၼ်ယၢပ်ႇ။ ပေႃးသူပ်းလီ သူပ်းၼႆႉ ဢမ်ႇၼႃဢမ်ႇဝၢင်ၼႃႇ ပေႃးသူပ်းလီ။ ပေႃးၵၢင်းလီ ၵၢင်းၼႆႉတေၵၢင်ဝႆႉ တီႈၼႆႈၼႆႉတေၵႂၢင်ႈဝႆႉ။ ပေႃးဝႃႈ ၵၢင်းၽႂ်ၵႂၢင်ႈ မီးၼိူဝ်ႉ မီးတီႈၵႂၢင်ႈၵႂၢင်ႈ မိူၼ်ၵၢင်ဝၢၼ်ႈၼႆ ပေႃးၼႆလႄႈ ပေႃးထဝ်ႈမႃးၵျေႃႇၼႃႇၼႆ ပေႃးၶႂ်ႈႁူႉဝႃႈ ပေႃးထဝ်ႈမႃးတွင်ႇတုၵ်ႉၶ ပေႃးထဝ်ႈမႃးတေပဵၼ်ႁိုဝ်ၼႆ တူၺ်းၵၢင်းၼႆႉၵမ်းလဵဝ် ၼႆႉလႄႈ ၼႆႉလႄႈ။ ပေႃးၶႂ်ႈႁူႉဝႃႈ ထဝ်ႈမႃးတေပဵၼ်ႁိုဝ် တူၺ်းၵၢင်းၼႆႉ။ ပေႃးၶႂ်ႈႁူႉဝႃႈ မိူဝ်ႈပဵၼ်ၵၢင်ၵူၼ်း မိူဝ်ႈၵၢင်ၵူၼ်းၼၼ်ႉ ၸွင်ႇၵျေႃႇဢမ်ႇၵျေႃႇ တူၺ်းတီႈၼႃႈတႃၼႆႉ ၼႆႉ ၼႆႉ။ ဢၼ်ၼႆႉ ၵႅမ်ႈသွင်ၽၢႆႇၼႆႉ ပေႃးဝႃႈၵႅမ်ႈသွင်ၽၢႆႇၼႆႉ ၶႅမ်ႉ ပၢၼ်ၵူၼ်း မိူဝ်ႈပၢၼ်ၵၢင် မိူဝ်ႈသႅၼ်းပၢၼ်ၵၢင်ၼၼ်ႉ ၵျေႃႇၵျႃႉ။ ၵမ်းၼႆႉ ႁဝ်းၶႃႈတေတူၺ်း ႁႃႉ ပေႃးႁဝ်းၶႃႈၵႂႃႇႁၼ်ၼႃႈၵူၼ်းၵေႃႉ ႁဝ်းၶႃႈတေတၵ်ႉလႆႈဝႃႈ ႁဝ်းၶႃႈတေတၵ်ႉလႆႈဝႃႈ ႁဝ်းၶႃႈတၵ်ႉတူၺ်းမၼ်းၼႃႇ မၼ်းတေၶႂ်ႈယုမ်ႇၵေႃႈယုမ်ႇ ဢမ်ႇၶႂ်ႈယုမ်ႇၵေႃႈယဝ်ႉ တၵ်ႉတူၺ်းမၼ်းၼႃႇ။ ပေႃးထိုင်ဝၼ်းၼၼ်ႉမႃး မၼ်းတေၶူႈၸႂ်လႆႈႁဝ်း။ ပေႃးတီႈၼႆႈၼႆႉ လိူမ်ႈဢွင်ႇဢွင်ႇဝႆႉၼႃႇ ပေႃးတီႈၼႆႈ လိူမ်ႈဢွင်ႇဢွင်ႇဝႆႉ ၶႅမ်ႉၼႃႇ။ ဢသၢၵ်ႈ 16 တေမီးလၢပ်ႈၶႃႈ။ ဢသၢၵ်ႈ 16 တေလႆႈလၢပ်ႈ ပေႃးတီႈၼႆႈၼႆႉ လိူမ်ႈဢွင်ႇဢွင်ႇဝႆႉ ၶႅမ်ႉဝႆႉ။ ဢသၢၵ်ႈ 16၊ 19၊ 22၊ 25၊ 28 ၼႆႉၼႆႉၼႆႉ ပေႃးမၼ်းၶႅမ်ႉႁေၵေႃႈ ပေႃးၶႂ်ႈမိူၼ်ၸိူင်ႉၶႆႇၵႆႇၼၼ်ႉလႄႈ ဢသၢၵ်ႈ 16 ထိုင် 28 ၼႆႉ ၵျေႃႇၼႃႇ ၵျေႃႇတႄႉၵျေႃႇဝႃႈ။ ဢသၢၵ်ႈ 16 ထိုင် 28 ၼႆႉ 16၊ 17၊ 18၊ 19၊ 20၊ 21၊ 22၊ 23၊ 24၊ 25၊ 26၊ 27၊ 28 ၼႆႉ ၼႂ်းၵႄႈၼႆႉ တေႃႇထိုင်ၵႃႈၼႆႉၼႆႉ 16 တေႃႇ 28။ ပေႃးဝႃႈမၼ်း မိူၼ်ပိူၵ်ႇၶႆႇၵႆႇ ဢမ်ႇၼၼ်ၵေႃႈ မိူၼ်ၶဝ်ႈပိူၵ်ႇ မိူၼ်မဵတ်ႉၶဝ်ႈပိူၵ်ႇ ဢၼ်မၢၵ်ႈမၢၵ်ႈမၼ်း ပေႃးၼႆတႄႉ ဢလူဝ်း ၵျေႃႇၼႃႇ ၵူၼ်းၵေႃႉၼႆႉ ၵျေႃႇတဵမ်လဵၵ်ႉဢႃႈ။ ပေႃးဝႃႈ တီႈၼႆႈၼႆႉ သမ်ႉမိူၼ်ၸိူင်ႉၼင်ႇ ၶႆႇၵႆႇၼႆႉ ၶႆႇမွၵ်ႇမွၵ်ႇဝႆႉၼႃႇ ၶႆႇမွၵ်ႇမွၵ်ႇဝႆႉ။ ဢၼ်ၼႆႉ ပိူၼ်ႈဝႃႈ ၼႂ်းဢသၢၵ်ႈ 23 ၼၼ်ႉၼႃႇ ၼႂ်းပီဢသၢၵ်ႈ 23 ၼၼ်ႉၼႃႇ တေလႆႈလၢပ်ႈဢၼ်ၼႃႇ တေမီးလၢပ်ႈ ဢသၢၵ်ႈ 23 ပေႃးၵၼ်ၼႆ မွၵ်ႇမွၵ်ႇဝႆႉ။ မၢင်ၵေႃႉသမ်ႉ တီႈၼႆႈၼႆႉ ၶႅမ်ႉၼႃႇ တီႈၼႆႈၼႆႉ ႁၢမ်ႈၶႂ်ႈပဵၼ်သၼ်ဝႆႉၵၼ်ၼႆၼႆႉ။ မၢင်ၵေႃႉၼႆႉ ႁဝ်းႁၼ်ၶႂ်ႈပဵၼ်သၼ်ဝႆႉ။ ပေႃးဝႃႈၵၼ်ၼႆၼႆႉ ၶႂ်ႈပဵၼ်သၼ်ဝႆႉ ပေႃးၼႆလႄႈ ဢသၢၵ်ႈ 29 ၼႆႉ ၵျေႃႇၼႃႇၼႆႉ ဢသၢၵ်ႈ 29 ၼႆႉ လႆႈလၢပ်ႈၵၼ်ၼႆႉ ပေႃးၵၼ်ၼႆႉ ၶႂ်ႈပဵၼ်သၼ်ဝႆႉၼႃႇ။ ၼႂ်းပီဢသၢၵ်ႈ 29 ၼၼ်ႉ လႆႈလၢပ်ႈၼႃႇ။ ၼပ်ႉဢဝ်တင်ႈတႄႇ 23၊ 24၊ 25၊ 26၊ 27၊ 28၊ 29 ၵျေႃႇၼႃႇ။ ပေႃးဝႃႈ ၶႅမ်ႉလူင်းမႃးၼႆလႄႈၼႃႇ ၵႃႈၼႆႉ ပဵၼ်သၼ်ဝႆႉၼႆႉ။ ပေႃးတီႈၼႆႈၼႆႉသမ်ႉ မီးႁၢင်ႈလီၼႃႇ ၶႂ်ႈၵွင်ႇၵွင်ႇဝႆႉ မိူၼ်ၸိူင်ႉမီးၼိူဝ်ႉ မီး မိူၼ်ၼင်ႇၶႆႇၵႆႇၼၼ်ႉၼႃႇ မိူၼ်ၼင်ႇၶဝ်ႈပိူၵ်ႇမၢၵ်ႈမၢၵ်ႈၼႃႇ။ ပေႃးၵႃႈၼႆႉၸမ်ႉ ဢသၢၵ်ႈ 33 ၼႆႉ လႆႈလၢပ်ႈလီၼႃႇ။ ဢသၢၵ်ႈ 33 ပဵၼ်ပီဢၼ်လႆႈလၢပ်ႈ ၵျေႃႇၼႃႇၼႆႉၼႃႇ။ ပေႃးတီႈၼႆႈၼႆႉ ၶႅမ်ႉဝႆႉ တီႈၼႆႈၼႆႉ မိူၼ်ၸိူင်ႉဝႃႈ ၶႂ်ႈလိူမ်ႈလိူမ်ႈဝႆႉ ၶႂ်ႈမႅၼ်ႈမႅၼ်ႈဝႆႉ။ တီႈၼႆႈၸမ်ႉ ဢသၢၵ်ႈ 17 တေလႆႈလၢပ်ႈဢႃႉ ၼႃႇ။ တီႈၼႆႈ ဢသၢၵ်ႈ 17။ ပေႃးတီႈၼႆႈၸမ်ႉ မႅၼ်ႈမႅၼ်ႈဝႆႉ တီႈၼႆႈၸမ်ႉ ၶႅမ်ႉၶႅမ်ႉဝႆႉ ပေႃးၼႆၸိုင် ဢသၢၵ်ႈ 31 ၼႃႇ ဢသၢၵ်ႈ 31 လႆႈလၢပ်ႈ ပီၼႆႉ။ ပေႃးဝႃႈၵႃႈၼႆႉၼႆႉ ၶႅမ်ႉ ၵႃႈၼႆႉ မိူဝ်ႈဢသၢၵ်ႈ 31 ၼႆႉ လၢပ်ႈလီၼႃႇၼႆႉၼႃႇ။ ဢသၢၵ်ႈ ၵႃႈၼႆႉသမ်ႉ ဢသၢၵ်ႈ 21 လႆႈလၢပ်ႈ၊ ဢသၢၵ်ႈ 30 လႆႈလၢပ်ႈ ၼႃႇ။ တီႈၼႆႈသမ်ႉ ဢသၢၵ်ႈ 32 လႆႈလၢပ်ႈ။ ပေႃးဝႃႈ တီႈၼႆႈၼႆႉ မိူၼ်ၸိူင်ႉဝႃႈ ၶႂ်ႈမႅၼ်ႈမႅၼ်ႈဝႆႉလႃႈ လိူမ်ႈဢွင်ႇတွင်းဝႆႉလႃႈ ၼႆလႄႈ 32 လႆႈလၢပ်ႈၼႃႇ။ ပေႃးႁၢင်တႃ ၵႃႈၼႆႉသမ်ႉဝႃႈ ၶႂ်ႈမွၵ်ႇမွၵ်ႇဝႆႉလႃႈ ၶႅမ်ႉဝႆႉလႃႈၼႆ ၼိုင်ႈ ၶႂ်ႈမႅၼ်ႈဢိတ်းၼေႃႈ ၼႆၼႃႇ ၶႂ်ႈမႅၼ်ႈမႅၼ်ႈၼႃႇ။ ဢသၢၵ်ႈ 34 လႆႈလၢပ်ႈ ၵျေႃႇၼႃႇ ဢသၢၵ်ႈ 34 လၢပ်ႈလီ။ ပေႃးၵႃႈၼႆႉသမ်ႉ ဢသၢၵ်ႈ 43 ၶႃႈ ဢသၢၵ်ႈ 43။ ပေႃးတီႈၼႆႈၼႆႉ ၵွင်ႇဢွင်ႇတွင်ႇဢၼ်ၶႅမ်ႉၼႃႇ သမ်ႉပေႃးလိူမ်ႈဢွင်ႇၵွင်ႇ မိူၼ်ၸိူင်ႉၶႆႇၵႆႇၼၼ်ႉၼႃႇ လိူမ်ႈၵေႃႈလိူမ်ႈ ၵွင်ႇၵေႃႈၵွင်ႇ။ တီႈၼႆႈၼႆႉ ပေႃးဝႃႈၶႅမ်ႉ ပေႃးၼႆတႄႉ ဢသၢၵ်ႈ 43 ၶႃႈ လႆႈလၢပ်ႈဢၼ်ၼႆႉ ၵျေႃႇၼႃႇ ၼႂ်းပီဢသၢၵ်ႈ 43 ၼႆႉ ၵႃႈၼႆႉၼႃႇ။ ပေႃးၵႃႈၼႆႉသမ်ႉ ဢသၢၵ်ႈ 42 ၼႃႇ။ ပေႃး 42 ၼႆႉ ပေႃးဝႃႈၵႃႈၼႆႉ ၵွင်ႇမိူၼ်ၸိူင်ႉၶဝ်ႈပိူၵ်ႇၼၼ်ႉၼႃႇ ၶဝ်ႈပိူၵ်ႇဢၼ်မၢၵ်ႈမၢၵ်ႈၼၼ်ႉ မိူၼ်ၸိူင်ႉၶႆႇၵႆႇၼၼ်ႉ။ ပေႃးၵႃႈၼႆႉၼႆႉ မိူၼ်ၼၼ်ၼႆႉ ဢလူဝ်း ဢသၢၵ်ႈ 42 ၼၼ်ႉၼႃႇ သမ်ႉလႆႈလၢပ်ႈလီၼႃႇ ၼႆႉ ၵျေႃႇၼႃႇ ၼႂ်းပီဢသၢၵ်ႈ 42 ၼႆႉ လႆႈလၢပ်ႈလီၼႃႇ ၵႃႈၼႆႉၼႆႉၼႃႇ ၼႃႇ။ ၵႃႈၼႆႉ ႁဝ်းမႃးတူၺ်းထႅင်ႈ ဢသၢၵ်ႈ 36၊ 37၊ 38၊ 39 ၼႃႇ။ ႁဝ်းတေမႃးတူၺ်း တီႈၼႆႈၼႆႉ ဢသၢၵ်ႈ 36 ၼႃႇ 36၊ 37 ၼႃႇ 38၊ 39၊ 40 ၼႆႉ။ ပေႃးဝႃႈ တႂ်ႈတႃၼႆႉ ၶႅမ်ႉလီၼႃႇ လဝ်ႈၼႃႇၼႆႉ ၵႃႈၼႆႉ တႂ်ႈတႃၼႆႉ ၶႅမ်ႉၼႃႇ လဝ်ႈၼႃႇၼႆႉ။ လႃႈ ၸူဝ်ႈၶၢဝ်းဢသၢၵ်ႈ 35၊ 36၊ 37၊ 38၊ 39 တေႃႇထိုင် 40 ၼႆႉသမ်ႉ လၢပ်ႈလီၼႃႇ ၵျေႃႇၼႃႇၼႆႉ။ ပေႃးတီႈၼႆႈၼႆႉ ၶႅမ်ႉၼႃႇ တီႈၼႆႈၼႆႉ ၶႅမ်ႉၼႃႇ။ ၵမ်းၼႆႉ ဢသၢၵ်ႈ 41 ၼႃႇ 41 တေႃႇထိုင် 48။ ဢသၢၵ်ႈ 41 ထိုင် 48 သမ်ႉမႃးယူႇၵႃႈတီႈ ၵွင်းၶူႈလင်ၼႆႉၶႃႈၼႆႉ။ ၵွင်းၶူႈလင်ၼႆႉ ႁၢင်ႈလီၼႃႇ၊ ၵွင်းၶူႈလင်ၼႆႉ ၶႅမ်ႉၼႃႇ၊ ၵွင်းၶူႈလင်ၼႆႉ လဝ်ႈၼႃႇ ပေႃးၼႆတႄႉ ဢသၢၵ်ႈ 41 ထိုင် 48 ၼႆႉ ၵျေႃႇၼႃႇ ၼႃႇ ၵျေႃႇၼႃႇ လၢပ်ႈလီၼႃႇ။ ၵမ်းၼႆႉ ႁဝ်းမႃးတူၺ်း ဢသၢၵ်ႈ 50 ၼႃႇ။ ဢသၢၵ်ႈ 50 ၼႆႉ မၼ်းမႃးယူႇတီႈၵႅမ်ႈၼႆႉၶႃႈၼႆႉ။ ဢသၢၵ်ႈ 50 ၼႃႇ 50 ထိုင် 57 မၼ်းယူႇတီႈၵႅမ်ႈၼႆႉ။ ပေႃးဝႃႈ ၵႅမ်ႈၽႂ်ၶႅမ်ႉဝႆႉ ၼႃႇ မီးၼိူဝ်ႉ ယဝ်ႉၵေႃႈ လဝ်ႈလီဝႆႉ ပေႃးၼႆ ဢသၢၵ်ႈ 50 ထိုင် 57 ပဵၼ်ၵူၼ်းၵျေႃႇ ၵျေႃႇတႄႉတႄႉ။ တီႈၼႆႈၼႆႉ 40 တႂ်ႈၵႅမ်ႈၼႆႉ 46၊ 47 ၼႃႇ။ ဢဝ်မႃးၸႂ်ႉၵၼ်တေႃႇၶႃႈ။ 56 ၼႃႇ 56၊ 57 ၶႃႈ။ 56၊ 57 ၵျေႃႇၼႃႇ ပေႃးတီႈၵႅမ်ႈၼႆႉသမ်ႉ။ 46 56 47 57 ၸိူဝ်းၵျေႃႇၼႃႇ ပေႃးၵႅမ်ႈႁၢင်ႈလီၼႃႇ ၵျေႃႇၶႅမ်ႉၼႃႇ။ ပေႃးဝႃႈ တီႈၼႆႈၼႆႉၵႂၢင်ႈၼႃႇ၊ ပေႃးတီႈၼႆႈၼႆႉၵႂၢင်ႈၼႆႉ ၼႂ်းၵႄႈဢၼ်ၸုၼ်ႇႁဝ်းၼႆႉ ၼႂ်းၵႄႈၸုၼ်ႇသွင်ၽၢႆႇၼႆႉ ပေႃးမၼ်းၵႂၢင်ႈၼႃႇ ပေႃးမၼ်းၵႂၢင်ႈ ၼႂ်းပီဢသၢၵ်ႈ 51 တေလႆႈလၢပ်ႈၼႃႇ တေလႆႈလၢပ်ႈ ပဵၼ်ပီဢၼ်ၵျေႃႇထူၼ်ႈဢႃႉ ၵျေႃႇတႄႉတႄႉၼႃႇ။ ပေႃးဝႃႈၵႃႈၼႆႉၵႂၢင်ႈဝႆႉၼႃႇ ပေႃးၵႃႈၼႆႉၵႂၢင်ႈဝႆႉ ၵမ်းၼႆႉသမ်ႉ တူၺ်းၵႃႈၼႆႉၶႃႈ။ ပေႃးဝႃႈတီႈၼႆႈၼႆႉႁၢင်ႈလီၼႃႇ တီႈၼႆႈၼႆႉၶႅမ်ႉဝႆႉ တီႈၼႆႈၵေႃႈၶႅမ်ႉဝႆႉၼႆႉ 52 53 ၵျေႃႇၼႃႇၶႃႈ။ ဢသၢၵ်ႈ 52 ဢသၢၵ်ႈ 53 ၼႆႉ ၵျေႃႇၼႃႇၼႃႇ ပေႃးဝႃႈႁၢင်ႈလီ။ ပေႃးဝႃႈတီႈၼႆႈသမ်ႉၶႅမ်ႉႁႃႉ တီႈၼႆႈၼႆႉၶႅမ်ႉၼႃႇ လႄႈတီႈၼႆႈၼႆႉၶႅမ်ႉၼႃႇ ပေႃးၼႆထိုင် ဢသၢၵ်ႈ 54 ဢသၢၵ်ႈ 55 ၵျေႃႇထူၼ်ႈၼႃႇ လီထူၼ်ႈၼႃႇၼႃႇ ၵျေႃႇတႄႉၵျေႃႇဝႃႈ ဢၼ်ၼႆႉ 54 55။ ၵမ်းၼႆႉ ပေႃးၽႂ်မီး ၼႆႉ ပေႃးၽႂ်မီးသီႇသူပ်း ႁၢင်ႈလီ ႁၢင်ႈလီ သီႇသူပ်းၶႅမ်ႉၶႅမ်ႉ ပေႃးၼႆ ၼႂ်းပီဢသၢၵ်ႈ 60 ၼၼ်ႉ ၵျေႃႇၼႃႇ လႆႈလၢပ်ႈလီ ၵျေႃႇထူၼ်ႈၼႃႇ လၢပ်ႈၵေႃႈလီထူၼ်ႈၼႃႇ။ ပေႃးသီႇသူပ်းၼႆႉ တၢင်းတႂ်ႈတၢင်းၼိူဝ်ၵေႃႈ ဢမ်ႇၼႃႈဢမ်ႇဝၢင်း တိုၵ်ႉၶႅမ်ႉတိုၵ်ႉႁၢင်ႈလီ တိုၵ်ႉသၢင်ႇထုၵ်ႇ ပေႃးၼႆ ၼႂ်းပီဢသၢၵ်ႈ 60 ၼၼ်ႉၼႃႇ လႆႈလၢပ်ႈလီ လႆႈၵျေႃႇတႄႉတႄႉဝႃႈဝႃႈ။ 60 ၼႃႇ ႁဝ်းမႃးတူၺ်း 60 တီႈၼႆႈ 60 ၼႃႇ တီႈၼႆႈ 60။ ၵမ်းၼႆႉသမ်ႉ 61 ၼႃႇ 61 ၼႆႉပဵၼ် 61 ၼႆႉပဵၼ်တီႈၼႆႈၼႃႇ တီႈၼႆႈၼႆႉ ပေႃးတီႈၼႆႈၼႆႉၶႅမ်ႉၼႃႇ 61 ၼႆႉၵျေႃႇၼႃႇ ၼႃႇ ၵျေႃႇၼႃႇ လၢပ်ႈလီၼႃႇ။ ပေႃးဝႃႈ ၽႂ်မီး ၵႃႈၼႆႈၶႅမ်ႉ ၵႃႈၼႆႈၶႅမ်ႉၼႃႇ သွင်တီႈၼႆႈၶႅမ်ႉ ႁၢင်ႈလီ ပေႃးၼႆ ဢသၢၵ်ႈ 60 63 64 ၵျေႃႇၼႃႇ ပီၼၼ်ႉ လႆႈလၢပ်ႈလီ လႆႈလၢပ်ႈလီ ၵျေႃႇတင်းပီ 63 64 ၼႃႇ။ 62 63 64 ယူႇတီႈၼႆႈၶႃႈ။ ပေႃးတီႈၼႆႈၶႅမ်ႉၼႃႇ ပေႃးတီႈၼႆႈၶႅမ်ႉ ၵေႃႈၵျေႃႇတႄႉတႄႉဝႃႈဝႃႈၼႃႇ။ 62 63 64 65 ၼႃႇ။ ယဝ်ႉ ပေႃး 66 ၼႆႉ မႃးထိုင်ၵႃႈၼႆႈၶႃႈ။ 66 ယဝ်ႉၵေႃႈ 67 ၼႆႉ မႃးႁွတ်ႈၸိူင်ႉၼႆၶႃႈ။ ၼၼ်ႉ ပေႃးဝႃႈၶႅမ်ႉၼႆၵေႃႈ ပေႃးတီႈၼႆႈသင်ထုၵ်ႇၼႆၵေႃႈ 66 67 ၵေႃႈၶႅမ်ႉ ၵေႃႈၵျေႃႇ ပဵၼ်ပီတီႈၵျေႃႇၼႃႇ ပဵၼ်ပီဢၼ်ၵျေႃႇတႄႉတႄႉ။ ပေႃးၵႃႈၼႆႈသမ်ႉ 68 ၶႃႈၼႆႉၼႃႇ 68။ မၢင်ၵေႃႉၼႆႉ ၵႃႈၼႆႈသမ်ႉ ၶႅမ်ႉၼႃႇၼေႃႈ မီးၶူၼ်ဢွၵ်ႇမႃး။ 68 ၼႆႉ တေၵျေႃႇၼႃႇၼၼ်ႉ ပေႃးၵႃႈၼၼ်ႉ 68 69 ၼႃႇ ၵျေႃႇထူၼ်ႈဢႃႉ ပေႃးတီႈၼၼ်ႈၶႅမ်ႉၼႃႇ။ ၵမ်းၼႆႉသမ်ႉ ႁဝ်းမႃးတူၺ်း ဢသၢၵ်ႈ 70။ ဢသၢၵ်ႈ 70 ၼႆႉ မီးၵႃႈၼႆႈၶႃႈ။ ပေႃးၽႂ်မီးၵၢင်ၵႂၢင်ႈ ယဝ်ႉၵေႃႈယႂ်ႇၼႃႇ မိူၼ်ၸိူင်ႉၵႂၢင်ႈၼႃႇ ၵႂၢင်ႈလႄႈၵေႃႈယႂ်ႇ ၵႂၢင်ႈႁႂ်ႈလႆႈယႂ်ႇ ဝႃႈၼႆၸိုင် ဢသၢၵ်ႈ 70 ၵျေႃႇထူၼ်ႈဢႃႉၼႃႇ ၵျေႃႇတႄႉၵျေႃႇဝႃႈ ၵျေႃႇၵေႃႈၵျေႃႇ လၢပ်ႈၵေႃႈလီၼႃႇ။ 70 မီးၵႃႈၼႆႈ၊ 72 မီးၵႃႈၼႆႈ၊ 73 မီးၵႃႈၼႆႈၼႃႇ၊ 74 မီးၵႃႈၼႆႈ၊ 75 မီးၵႃႈၼႆႈၼႃႇ၊ တေႃႇထိုင် 75 ၵျေႃႇထူၼ်ႈဢႃႉ။ ပေႃးဝႃႈ ၸိူဝ်းၼႆႉၼႆႉ ႁၢင်ႈလီၼႃႇ၊ ပေႃးၸိူဝ်းၼႆႉ ႁၢင်ႈလီ။ တႄႇဝႃႈ ၵၢင်ၼႆႉ မၼ်းလူဝ်ႇလႆႈၵႂၢင်ႈၼႃႇ၊ ၵၢင်းၼႆႉ လူဝ်ႇလႆႈၵႂၢင်ႈ ပွင်ၵႂၢင်ႈၵေႃႈ 1 ထဝ်ႈ 1 ၵျေႃႇ 1 ထဝ်ႈ 1 ၵျေႃႇ ပွင်ထဝ်ႈမႃးၵျေႃႇ။ ပေႃးပူၼ်ႉႁေ ပေႃးပူၼ်ႉႁေ 75 ယဝ်ႉ ပေႃးပူၼ်ႉ 75 ယဝ်ႉၼႆႉ မၼ်းၶိုၼ်းၵႂႃႇၵႃႈလႂ်ၼႆႉ ပေႃးပူၼ်ႉ 75 ယဝ်ႉ မၼ်းတေၶိုၼ်းမႃးတႄႇတီႈၼိူဝ်ၼႆႉ မၼ်းတေၶိုၼ်းမႃးတႄႇတီႈငဝ်းၶိုၼ်းၼႃႇ။ ဢၼ်ပွင်ပူၼ်ႉ 75 ယဝ်ႉ မၼ်းၶိုၼ်းမႃးတႄႇၶိုၼ်းငဝ်းၶိုၼ်းၼႃႇ။ ဢၼ်ၵူၼ်းတႆးဝႃႈ ဢၼ်ငႄႈပႅၼ်ႇ မၼ်းငႄႈပႅၼ်ႇၼႃႇဝႃႈၼႆႉ ပွင်ပူၼ်ႉ 75 ပွင်ပူၼ်ႉ 75 ယဝ်ႉၼႃႇ။ ပေႃးဝႃႈ လၢႆးသဵၼ်ႈဢၼ်ၼႂ်းၼႃႈတႃၼႆႉ ၶိုၼ်းမိူဝ်းၵႂႃႇယူႇတီႈၼႃႈၽၢၵ်ႇၶိုၼ်း။ ပၢႆးဝူၼ်ႉၵူၼ်းၵေႃႈ ပေႃးပူၼ်ႉ 75 ၼႆႉ ပေႃးမၼ်းတေၵွႆႈၵွႆႈၶိုၼ်းဝူၼ်ႉၼုမ်ႇၵႂႃႇ မိူၼ်ၸိူင်ႉလုၵ်ႈဢွၼ်ႇၼၼ်ႉၼႃႇ။ ပေႃးဝႃႈၶိုၼ်းၵႂႃႇတႄႇၵႂႃႇပုၼ်ႉၼေႃႈ လၢႆးသဵၼ်ႈမၼ်းၼႃႇ။ ၼႃႈတႃၵူၼ်းၼႆႉ ပေႃးမၼ်းႁၢင်ႈလီၼႃႇ မၼ်းၵေႃႈၶျၢမ်းသႃႇ။ ၵူၺ်းၵႃႈ ၵူၼ်းႁဝ်းၼႆႉ ၵၼ်ႇတေႃးၶႃႈၼေႃႈ၊ ၵႂႃႇၺႃးၼႃႈၽႂ်ၵေႃႈ ၶႃႈၵေႃႈၵၼ်ႇတေႃးတင်း၊ ၽႂ်ၵေႃႈၶႂ်ႈသင်ႇထုၵ်ႇၵူႈၵေႃႉ တႄႉဝႃႈ ၽႂ်ၵေႃႈၶႂ်ႈၶႅမ်ႉၵူႈၵေႃႉ၊ ၽႂ်ၵေႃႈၶႂ်ႈႁႂ်ႈမႅၼ်ႈၸွမ်းၵျၢမ်းၵူႈၵေႃႉ။ ၵူၺ်းၵႃႈ ၵွပ်ႈပိူဝ်ႈၵိူတ်ႇမႃးယဝ်ႉၼႃႇၼေႃႈ၊ ၵိူတ်ႇမႃးလႆႈပဵၼ်ႁိုဝ်ၵေႃႈ ၸၢတ်ႈၵွၼ်ႇ ဢမ်ႇႁဵတ်းဝႆႉ ဢမ်ႇႁဵတ်းလႆႈသၢင်ႈဝႆႉ ၸိူင်ႉႁိုဝ်ၸိူင်ႉႁိုဝ်ၼႆၵေႃႈ ယႃႇပေၸႂ်လဵၵ်ႉၼႃႇ၊ ယႃႇပေၸႂ်လဵၵ်ႉ။ ပေႃးဝႃႈမိူဝ်ႈလဵဝ်ၼႆႉ ႁဝ်းႁူႉတူဝ်ၼႆ ႁဝ်းၵေႃႈႁဵတ်းလႆႈ သၢင်ႈလႆႈ၊ ႁဝ်းၵေႃႈၶတ်းၸႂ်ႁဵတ်းသၢင်ႈမိူဝ်ႈလဵဝ်ၼႆႉဝႃႈ ၸၢတ်ႈတေမႃးၼႆႉ ၶႃႈတေယွၼ်းပဵၼ်ၵူၼ်း မီး ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းလူင်ႁႃႈပႃး ပေႉဝပေႉၸုင်။ ယွၼ်းႁႂ်ႈ ဢႃႇယု ဝၼ်ႇၼၼႆႉ ဢႃႇယုၼႆႉ ဢႃႇယုယိုၼ်းယၢဝ်း၊ ဝၼ်ႇၼၼႆႉ ႁၢင်ႈလီ၊ ဢႃႇယု ဝၼ်ႇၼ သုၶၼႆႉ ၶျၢမ်းသႃႇ၊ ဢႃႇယု ဝၼ်ႇၼ သုၶ ပလ မီးဢဵၼ်မီးႁႅင်း၊ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ မီးၺၢၼ်ႇပိင်ႇၺႃႇၼႃႇ။ ဢၵျူဝ်းႁႃႈပႃး ပေႉၸုင်တဵမ်ထူၼ်ႈၼႃႇ ႁဝ်းဝႃႈသူးတွင်းဝႆႉၼၼ်ႉၼႃႇၼေႃႈ။ ပေႃးၵိူတ်ႇမႃး ၽႂ်ၵေႃႈၶႂ်ႈႁၢင်ႈလီဢႃႉၼႃႇ။ ပေႃးဝႃႈၵၢင်ၶႃၼႆႉ မၼ်းလႅမ်ပိလိတ်ႉႁေ မၼ်းယႂ်ႇလႃႈ လုင်းသြႃႇၼႆႉ ၼၼ်ႉပဵၼ်သူပ်းၼူၵ်ႉၼႃႇ။ ပေႃးသူပ်းၼူၵ်ႉၼႆႉ ပဵၼ်ၵၢမ်ႇႁၢႆႉ၊ ပေႃးထဝ်ႈမႃးၵေႃႈၼႃႇ ၵၢမ်ႇႁၢႆႉ။ ၵူၺ်းၵႃႈ ဢၼ်ၼႂ်းၵျၢမ်းႁဝ်းဝႃႈ ပဵၼ်ၵူၼ်းၵၢမ်ႇႁၢႆႉၼႆသေတႃႉၵေႃႈ ႁဝ်းၶႃႈသမ်ႉ ပေႃးႁဝ်းၶတ်းၸႂ်ႁဵတ်းတၢင်းလီ ဝႆႈၽြႃးၵူႈဝၼ်းၵူႈဝၼ်းၼႃႇ ဝႆႈၽြႃးၼမ်ၼမ် မၼ်းၵေႃႈ တၢင်းလီၼၼ်ႉ ထူမ်ပႅတ်ႈတၢင်းႁၢႆႉလႆႈယူႇၶႃႈ။ ပိူၼ်ႈဝႃႈ တိုတ်ႉလီႁူမ်ႇၸႃႉၼၼ်ႉၼႃႇၼေႃႈ၊ ပိူၼ်ႈဝႃႈ တိုတ်ႉလီႁူမ်ႇၸႃႉ။ ဢၼ်ပိူၼ်ႈႁေႃးတြႃးၼႆႉ ဢၼ်ပိူၼ်ႈမီးတၢင်းႁူႉယႂ်ႇ ႁေႃးတြႃးၼႆႉ ႁဝ်းၶႃႈဝႃႈ ပေႃးၵူၼ်းႁဵတ်းတၢင်းလီၼႆႉ မၼ်းမိူၼ်ၸိူင်ႉၼင်ႇ ၼႂ်းၼွင်ၼၼ်ႉ မီးတေႃပေႃးသႅမ်ႇဢႃႇသဵင်ႈ။ ၵူၺ်းၵႃႈ ပေႃးဝႃႈၼႂ်းၼွင်ၼၼ်ႉ မီးတေႃၼမ်ၼႃႇ မီးလၵ်းၼမ်ၼႃႇၼႆ ပေႃးၼမ်ႉၼႆႉၼမ်ထူမ်ႈပႅတ်ႈတေႃၼၼ်ႉ ပေႃးၼႆၸိုင် ၽႂ်ၵေႃႈဢမ်ႇႁၼ်တေႃၶႃႈၼႃႇ၊ ၽႂ်ဢမ်ႇႁၼ်တေႃ။ ၵေႃႈပိူၼ်ႈၵႂႃႇတူၺ်းၵေႃႈ ပိူၼ်ႈႁၼ်ၼမ်ႉၼွင်၊ ဢူဝ်ႈ ၼမ်ႉၼွင်ၼႆႉၶႅမ်ႉၼႃႇ၊ ၼမ်ႉထူမ်ႈတေႃဝႆႉၼႃႇၼေႃႈ။ မၼ်းမိူၼ်ၸိူင်ႉၼၼ်ၶႃႈဝႃႈ။ ၵူၼ်းႁဝ်းၶႃႈၼႆႉ မီးဝူတ်ႈၵေႃႈယဝ်ႉ ၵၢမ်ႇႁၢႆႉၵေႃႈယဝ်ႉ၊ သင်ဝႃႈႁဝ်းဝႆႈၽြႃးတိၵ်းတိၵ်း ၵႆႉဝႆႈၽြႃး ၵႆႉလွင်းသွမ်း ၵႆႉဝႆႈၽြႃး ၵႆႉလွင်းသွမ်း ပေႃးၼႆ ၵုသူဝ်ႇၼႆႉၼမ်ႁေၵေႃႈ မၼ်းတေမိူၼ်ၼင်ႇၼမ်ႉၼမ် ထူမ်ပႅတ်ႈတေႃၼၼ်ႉ။ ပေႃးၵုသူဝ်ႇႁဝ်းၼမ်ၼႆၵေႃႈ တၢင်းႁၢႆႉၼၼ်ႉ ႁဝ်းၵေႃႈဢမ်ႇယၢင်ႈၵေႃႈ။ သမ်ႉပေဝႃႈ ၼႃႈတႃႁဝ်း တီႈၼႆႈၵေႃႈဢမ်ႇၶႅမ်ႉ တီႈၼႆႈၵေႃႈဢမ်ႇၶႅမ်ႉၼႆ ႁဝ်းၵေႃႈယႃႇပေၸႂ်လဵၵ်ႉ၊ ႁဝ်းၵေႃႈလူဝ်ႇဝႆႈၽြႃးၼမ်ၼမ်ၼႃႇ။ 1 ဝၼ်း 1 ၸူဝ်ႈမူင်း ႁဝ်းတေယွၼ်းႁႂ်ႈလႆႈဝႆႈၽြႃး ႁဝ်းဝႃႈၼႆၵႃႈ၊ ဝႆႈၽြႃးၼမ်ၼမ်ၼႃႇ။ ပေႃးႁဝ်းဝႆႈၽြႃးၼမ်ၼမ် ယဝ်ႉၵေႃႈ ႁဵတ်းၶဝ်ႈလီၽၵ်းဝၢၼ် ၵႂႃႇလွင်းသွမ်းၼႃႇ၊ ၵုသူဝ်ႇယႂ်ႇၼႃႇၶႃႈ ႁဵတ်းၸိူင်ႉၼႆၼႆႉၼႃႇ။ ပေႃးၶႂ်ႈလဵပ်ႈႁဵၼ်း လွင်ႈၼႃႈတႃၼႃႇ။ ၵူၼ်းမၢင်ၵေႃႉၼႆႉ ၶဝ်ႁၼ်ၼႃႈတႃႁဝ်းႁေ ၶဝ်တၵ်ႉဝႃႈ ဢိူဝ်ႈ ပေႃးသၢၵ်ႈၵႃႈၼႆႉၼႆ တေပဵၼ်ၼႆပဵၼ်ၼႆ ဢိူဝ်ႈ ၼႆဝႃႈ ၶဝ်တၵ်ႉမၢၼ်ႇၼႃႇ ပေႃးဝႃႈၶဝ်ႁူႉၼႃႈတႃ။ ပေႃးၶဝ်ႁူႉၼႃႈတႃၼႆ ၶဝ်တၵ်ႉမၢၼ်ႇ သၢၵ်ႈၵႃႈၼႆႉၵႃႈၼႆႉၼႆ တေပဵၼ်ၼႆပဵၼ်ၼႆ ဢိူဝ်ႈ ၼႆ ၶဝ်တၵ်ႉမၢၼ်ႇ ၶဝ်ဢမ်ႇထၢမ်ၶႃႈ ၵိူတ်ႇဝၼ်းသင်ၵေႃႈၶဝ်ဢမ်ႇထၢမ် သၢၵ်ႈၵႃႈႁိုဝ်ၵေႃႈၶဝ်ဢမ်ႇထၢမ် ၶဝ်တူၺ်းၼႃႈတႃႁႂ်ႈတၵ်ႉ မၼ်းမီးၵျၢမ်းဝႆႉၶႃႈ။ ၵမ်းၼႆႉ ၶႃႈတေၶိုၼ်းလၢတ်ႈၼႄ လွင်ႈၼႃႈတႃၸဵတ်းတီႈၼႃႇ။ ၼႃႈတႃၸဵတ်းတီႈၼႆႉ ၵၢင်ၼႃႇ ၵၢင်ၼႆႉ ပေႃးၵႂၢင်ႈ ပေႃးယႂ်ႇ ပေႃးမၼ်းၵႂၢင်ႈ ပေႃးမၼ်းမီးပဵၼ်ထူင်ဝႆႉၶႅၼ်းလီ ပေႃးမီးပဵၼ်ထူင်ဝႆႉၼႃႇ ပဵၼ်သထေး ပေႃးမၼ်းၵႂၢင်ႈ ပထမၶျၢမ်းသႃႇၼႃႇ ၵၢင်။ ယဝ်ႉၵေႃႈၼႆႉ တီႈၼႂ်းၵႄႈႁူးၶူႈလင်သွင်ဢၼ်ၼႆႉ ၼႆႉ ပေႃးၵႂၢင်ႈၼႆႉ ႁႃၵိၼ်ငၢႆႈၼႆႉ ပဵၼ်ၵူၼ်းႁႃၵိၼ်ငၢႆႈ ပေႃးၵႂၢင်ႈၼႆႉ။ ၵႃႈၼႂ်းႁူးၶူႈလင်ၼႆႉ ဢမ်ႇလူဝ်ႇယႂ်ႇၼႃႇ ဢမ်ႇလူဝ်ႇယႂ်ႇ။ ၵွင်ႈၶူႈလင်တႄႉ ယႂ်ႇၵႃႈႁိုဝ်လီၵႃႈၼၼ်ႉ တႄႇဝႃႈႁူးၼႆႉ ယႃႇႁႂ်ႈယႂ်ႇ။ ႁဵတ်းသင်လႄႈ ဢထိပ်ႉပႄႇဝႃႈ ၵွင်ႈၶူႈလင်ၼႆႉ လူဝ်ႇလႆႈယႂ်ႇၼႃႇ ပေႃးယႂ်ႇၵႃႈႁိုဝ်ၵေႃႈ တေပဵၼ်သထေး။ ၵူၺ်းၵႃႈႁူးၼႆႉသမ်ႉ လူဝ်ႇႁႂ်ႈ ဢမ်ႇပေႃးလူဝ်ႇယႂ်ႇ။ ႁဵတ်းသင်ဝႃႈၼၼ်ၼႆ ပေႃးႁူးယႂ်ႇၼႆ ၸၢႆႇငိုၼ်းလူင်ၼႃႇ ၸၢႆႇငိုၼ်းလူင် မၼ်းဢမ်ႇၵဵပ်းငိုၼ်း မၼ်းဢမ်ႇၸူႉငိုၼ်း မၼ်းလႆႈမႃးၵေႃႈၸၢႆႇၼမ်ၼႃႇၼႆၶႃႈ။ ပေႃးလႆႈသႅၼ် မၼ်းၸၢႆႇသႅၼ်ပၢႆႁဵတ်းၼႆ ပေႃးႁူးယႂ်ႇ ဢၼ်ၼႆႉ ႁူးၶူႈလင်ၼႃႇ။ ၼိုင်ႈ ၵၢင်၊ သွင် တီႈၼႆႈပိူၼ်ႈႁွင်ႉၸုၼ်ႇၼႃႇ၊ သၢမ် သီႇသူပ်း ဢမ်ႇၼႃဢမ်ႇဝၢင်း ပဵင်းၵၼ်လီ။ ၼိုင်ႈ ၵၢင်၊ သွင် သီႇသူပ်း၊ သၢမ် ၸုၼ်ႇ၊ သီႇ ၵွင်ႈၶူႈလင်၊ ႁႃႈ ႁူးၶူႈလင်၊ ႁူၵ်း ၼႃႇ ႁူၵ်း မူၵ်းတႃၼႆႉ မူၵ်းတႃ ႁူၵ်း မူၵ်းတႃ၊ ၸဵတ်း ၼႃႈၽၢၵ်ႇၼႃႇ မီးၸဵတ်းတီႈၼႆႉ။ ဢၼ်ၼႆႉတႄႉ ၶဝ်တူၺ်းၼႃႇၶႃႈ ၸဵတ်းတီႈၼႆႉၼႃႇ ၶဝ်တူၺ်းၼႃႇ ပေႃးဝႃႈ ၸဵတ်းတီႈၼႆႉ မၼ်းလၢတ်ႈၼႄ ဢၵျၢင်ႉၵူၼ်းၵေႃႉၼၼ်ႉ မၼ်းလၢတ်ႈၼႄ တၢင်းယၢမ်ႈ ၼမ်ႉၸႂ်ၵူၼ်းၵေႃႉၼၼ်ႉ ႁဵတ်းၼႆၶႃႈၼႆႉ။ တႄႇဝႃႈ ၶဝ်တူၺ်းၼႃႇ ၸဵတ်းတီႈၼႆႉ ၵူၼ်းၼႆႉမၼ်း လူဝ်ႇမီးၼမ်ႉၸႂ်လီ ၼၼ်ႉၼႃႇၼေႃႈ၊ လူဝ်ႇမီးၼမ်ႉၸႂ်လီ။ ပိူၼ်ႈဝႃႈ ၼူၵ်ႉ ပေႃးတေၶႆႇၼႃႇ၊ ၼူၵ်ႉၼႆႉ ပေႃးတေၶႆႇ လိူၵ်ႈၵိင်ႇမႆႉလီသေလႄႈ ႁဵတ်းႁင်းၼႆၶႃႈဝႃႈၼႃႇ။ ၼူၵ်ႉၼႆႉ ပေႃးတေၶႆႇၼႆႉ လိူၵ်ႈၵိင်ႇမႆႉလီသေ ႁဵတ်းႁင်းၼႃႇ။ ပေႃးပဵၼ်ၵူၼ်းၼႆသမ်ႉၼႃႇ၊ ပေႃးပဵၼ်ၵူၼ်း ပေႃးတေႁဵတ်းၵေႃႉၽႂ်ၵေႃႈ လူဝ်ႇလႆႈႁူႉၼမ်ႉၸႂ်ၵေႃႉၼၼ်ႉ၊ လူဝ်ႇလႆႈႁူႉၼမ်ႉၸႂ်။ ၼမ်ႉၸႂ် မၢင်ပွၵ်ႈဝႃႈ ဢၵျၢင်ႉမၼ်း တၢင်းယၢမ်ႈမၼ်း တၢင်းႁဵတ်းတၢင်းသၢင်ႈမၼ်းၼႃႇ၊ ၸႂ်ပဵၼ်ႁိုဝ်ၼႆ ပီႈၼွင်ႉတႆးၵေႃႈဝႃႈၼၼ်ၼႃႇၼေႃႈ။ ၼႆႉၼႃႇ ပိူၼ်ႈတူၺ်းၸဵတ်းတီႈၼႆႉၼႃႇ။ ဢၼ်ၼႆႉ လီႁူႉဝႆႉၼႃႇ၊ လီႁူႉဝႆႉ။ မိူဝ်ႈဝႃး ၶႃႈၵေႃႈဢၢၼ်ႇၵႂႃႇ ဝၢၼ်ႇႁူ 21 မဵဝ်းၼၼ်ႉ ၶႃႈဢၢၼ်ႇၵႂႃႇၼႆႉၼႃႇ။ ဝၢၼ်ႇႁူ ဢၼ်တီႈငွၵ်းငႅၵ်း မိူၼ်ၸိူင်ႉငူးၼၼ်ႉၼႃႇ ဢႃႈ လႄႈ ပဵၼ်ၵူၼ်းတိုဝ်ႉၼၼ်ႉၼႃႇ လီႁူႉဝႆႉၵႄႈ။ ၵႂႃႇတူၺ်းလႃႈ ပေႃးၸႃႉဝၢၼ်ႇႁူငွၵ်း ဢၼ်ႁဵတ်းၼႆၼႆႉ မၼ်းၶိုၼ်းငွၵ်းၶဝ်ႈမႃး ၶိုၼ်းႁဵတ်းၼႆဢွၵ်ႇၵႂႃႇၼႆႉ ငွၵ်းမိူၼ်ငူးၼၼ်ႉၼႃႇ ပဵၼ်ၵူၼ်းဝႃႈယၢပ်ႇတိုဝ်ႉၼႃႇ။ တႄႇဝႃႈ ဝၢၼ်ႇႁူၼႆႉလႄႈ ပေႃး ဢၼ်တီႈၼႂ်း 21 မဵဝ်းၼၼ်ႉ မီးသွင်မဵဝ်းၵူၺ်း။ ဢၼ်တေလႆႈသတိၼႆႉ မီးသွင်မဵဝ်းၵူၺ်း။ တႃႇ 19 မဵဝ်းၼႆႉ လီယူႇၶႃႈၼႃႇ၊ တႃႇ 19 မဵဝ်းၼႆႉ လီယူႇ။ ဢၼ်တေပဵၼ်ၵူၼ်းတိုဝ်ႈၼႆႉ ပဵၼ်ၵူၼ်းဝၢၼ်ႇႁူငွၵ်းၼႃႇ၊ ဝၢၼ်ႇႁူငွၵ်း။ ယဝ်ႉၵေႃႈ ထႅင်ႈဢၼ်သမ်ႉ ပဵၼ်ဝၢၼ်ႇႁူၼႆႉ သူတ်ႇႁႅင်းၼႃႇ၊ မၼ်းပဵၼ်ၵူၼ်းတိုဝ်ႈ။ တႄႉ တႃႇ 19 မဵဝ်းတႄႉ လီယူႇၼႃႇ။ ပေႃးႁဝ်းႁၼ်ၼႃႈၵူၼ်းၼႆၵေႃႈ ပေႃးႁၼ်ၼႃႈၵူၼ်းၵေႃႉလႂ်ၵေႃႈယဝ်ႉ 1 မိၼိတ်ႉၼႃႇ၊ 1 မိၼိတ်ႉၼႆႉ ႁႂ်ႈႁဝ်းတူၺ်းၼႃႈလီလီၼႃႇ။ ပေႃးႁၼ်ၽႂ်ၵေႃႈယဝ်ႉ ပွၵ်ႈဢွၼ်တၢင်းသုတ်းၵေႃႈ လီလိူဝ်ပိူၼ်ႈၼႃႇ။ ပေႃးႁဝ်းလႆႈႁၼ် ႁဝ်းတေယၵ်ႉတူၺ်းလီလီငၢမ်းငၢမ်း။ ပေႃးႁဝ်းယၵ်ႉတူၺ်းလီလီငၢမ်းငၢမ်းမႃးၼႆ ႁဝ်းဝၢႆႇၼႃႈႁဝ်းၵႂႃႇတၢင်ႇတၢင်း ႁႂ်ႈႁဝ်းထတ်းသၢင်တူၺ်းလႃႈၼႃႇ၊ ႁဝ်းထတ်းသၢင်တူၺ်း။ ပေႃးႁဝ်းႁၼ်ၼႃႈတႃၵူၼ်းၵေႃႉၼိုင်ႈၼႆႉၼႃႇ ပေႃးဝႃႈမၢၵ်ႇတႃမၼ်းၼႆႉ လွၵ်းလႅၵ်ႈ လွၵ်းလႅၵ်ႈ ပုၵ်ႉၵူၼ်းၵေႃႉၼႆႉၼႆႉ မၼ်းမီးသမႃႇထိၶႃႈ။ ပေႃးမၢၵ်ႇတႃလွၵ်းလႅၵ်ႈ လွၵ်းလႅၵ်ႈၼႆႉ ယဝ်ႉၵေႃႈ ပေႃးၵူၼ်းမၢၵ်ႇတႃၶွၼ်ႇၼႆႉ ၸႂ်ဝႆးၼႃႇ၊ တႃၶွၼ်ႇၼႆႉ ၸႂ်ဝႆး။ ပေႃးၵူၼ်းဢၼ်မီးသမႃႇထိလီၸမ်ႉ တႃၶဝ်ၼႆႉ မၼ်းတေလမ်ဝႆႉၶႃႈ၊ လမ်လီၼႃႇ။ ဢၼ်ၶၢဝ်ၵေႃႈၶၢဝ်လီ၊ ဢၼ်လမ်ၵေႃႈလမ်လီ ၼႃႇ။ ႁဝ်းတူၺ်းမၢၵ်ႇတႃ ၵမ်းၼႆႉ ပေႃးႁဝ်းတူၺ်းမၼ်းသိုဝ်ႈသိုဝ်ႈ ပေႃးႁၼ်ပွၵ်ႈဢွၼ်တၢင်းသုတ်းၼႃႇ ႁဝ်းယၵ်ႉတူၺ်းသိုဝ်ႈသိုဝ်ႈ ပေႃးၶူၼ်တႃမၼ်းၼႆႉ ပေႃးၶူၼ်တႃၼႆႉ ႁဵတ်းၼႆၶိုၼ်ႈၵႂႃႇတၢင်းၼိူဝ်ၼႆႉ ၵူၼ်းၵေႃႉၼႆႉ မၼ်းဢဝ်ၽႂ်ဝႃႈၶႃႈ၊ မၼ်းဢဝ်ၽႂ်ဝႃႈႁႂ်ႈၵေႃႉ၊ မၼ်းဢဝ်ၸႂ်မၼ်းဝႃႈၵေႃႉလဵဝ်ၵူၺ်း။ ပေႃးၶူၼ်တႃၼႆႉ ႁဵတ်းၼႆၶိုၼ်ႈၵႂႃႇတၢင်းၼႆႉၼႃႇ မီးၶႃႈၵူၺ်း မီးၵႄႈၼႃႇ။ ယဝ်ႉၵေႃႈ ၵမ်းၼႆႉ ပေႃးၶူၼ်တႃၼႆႉ သိုဝ်ႈလိုတ်းလိုင်ႈၵႂႃႇႁႂ်ႈၼႆၼႆႉ သိုဝ်ႈသႅတ်ႈလူင်းၵႂႃႇၼႆၼႆႉ ၵူၼ်းၸိူဝ်းၼႆႉ ၵျႃႉၼႃႇၶႃႈ။ ဢလူဝ်း ႁဵတ်းၵၢၼ်ၼႆႉ ၼၵ်းၵေႃႈဢဝ် မဝ်ၵေႃႈသူး ဢၼ်ဝႃႈၼၼ်ႉၼႃႇ ႁဵတ်းၵၢၼ်ၵျႃႉၼႃႇ။ ပေႃးၶူၼ်တႃ ႁဵတ်းမိူၼ်ၸိူင်ႉလုင်းသြႃႇၼႆႉ ၶူၼ်တႃလႅမ်ပိလိတ်ႉ ႁဵဝ်ႈၶိုၼ်ႈငွၵ်းလူင်းႁႂ်ႈၼႆလႄႈ ပိူၼ်ႈဝႃႈ ၶူၼ်တႃၵူၼ်းမီးပိင်ႇၺႃႇ။ မႃး ပေႃးဝႃႈၶူၼ်တႃၵူၼ်းမီးပိင်ႇၺႃႇၼႆႉ မိူဝ်ႈၵိူတ်ႇမႃး ၶဝ်ဢမ်ႇမေႃပိင်ႇၺႃႇ၊ တႄႇပေႃးၶဝ်ၵေႃႉယႂ်ႇမႃး ၶဝ်ႁႃတိၵ်းတိၵ်း ပိင်ႇၺႃႇၼႆႉၼႃႇ ႁႃတိၵ်းတိၵ်း။ လိၵ်ႈဢၼ်လႂ် ပိူၼ်ႈဝၢင်းၶႅမ်ႉ ၶဝ်ဢမ်ႇၵူဝ်ၵႃႈ ၶဝ်ၵေႃႈသိုဝ်ႉမႃးဢၢၼ်ႇၼႃႇ၊ ပပ်ႉလိၵ်ႈၵေႃႈယဝ်ႉ ၶဝ်ၵေႃႈသိုဝ်ႉမႃးဢၢၼ်ႇတူၺ်း။ ပေႃးဢၼ်ၶူၼ်တႃႁဵတ်းၼႆၶိုၼ်ႈၵႂႃႇ ၶိုၼ်ႈလႅမ်လူင်းၼၼ်ႉၼႃႇ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းပိင်ႇၺႃႇသီႇၼႃႇ။ ၵူၺ်းၵႃႈ ၶူၼ်တႃထႅင်ႈမဵဝ်းသမ်ႉ ပဵၼ်ၸိူင်ႉၼႆၶႃႈ၊ ႁဵတ်းၼႆယွႆႉလူင်းၵႂႃႇၼႆၼႃႇ၊ မၼ်းသုင်ႁဵဝ်ႈၵေႃႈ ယွႆႉလူင်းၵႂႃႇၼႆၼႃႇ။ ၵူၼ်းၸိူဝ်းၼႆႉၼႆႉ ယႃႇပေပွင်လႃးလႃးၼႃႇ၊ ယႃႇပေပွင်လႃးလႃး ၵူၼ်းၸိူဝ်းၼႆႉၼႆႉ ယႃႇပေႁဵတ်းၵေႃႉလႃးလႃးၼႃႇ။ ပေႃးၶဝ်ႁဵတ်းၵၢၼ်ၵေႃႈ ယႃႇပေၵႂႃႇႁဵတ်းၸွမ်းၶဝ်၊ ပၼ်ၶဝ်ႁဵတ်းၵေႃႉလဵဝ်ၵူၺ်း။ ပေႃးၵႂႃႇႁဵတ်းၸွမ်းၶဝ်ၵေႃႈ သင်ဝႃႈၶဝ်တိူဝ်ႉၸႂ်မႃးၼႆ ၶဝ်တေဢမ်ႇယွမ်းႁပ်ႉဝႃႈၶဝ်ၽိတ်းၶႃႈ၊ ၶဝ်ၼႄပိူၼ်ႈၼႃႇ။ ယွၼ်ႉမၼ်းဢေႃႈ ၵွပ်ႈမၼ်းၼႃႇ ၼႆႉ မၼ်းဢဝ်ၵႂႃႇပူဝ်ႉသႂ်ႇပိူၼ်ႈသိုဝ်ႈၼႃႇ။ ပေႃးတႃယွႆႉၼႆႉ ၵူၺ်းၼႃႇ ၵူၼ်းတႃယွႆႉၼႆႉ ၵမ်ႈၼမ်ၼႆႉ ၶဝ်ႁဵတ်းၵၢၼ်ၵေႃႉလဵဝ်ၵူၺ်း၊ ၶဝ်ၵေႃႈဢမ်ႇႁဵတ်းၸွမ်းပိူၼ်ႈ။ ယဝ်ႉၵေႃႈ ၵူၼ်းတႃယွႆႉၼႆႉ ႁဵတ်းၵၢၼ်ဢမ်ႇႁဵတ်းတႄႉၶႃႈ။ ႁဵတ်းမဵဝ်းပႆႇယဝ်ႉ ၶႂ်ႈၵႂႃႇႁဵတ်းထႅင်ႈမဵဝ်း၊ ႁဵတ်းမဵဝ်းပႆႇယဝ်ႉၼႃႇ ၶႂ်ႈၵႂႃႇႁဵတ်းထႅင်ႈမဵဝ်း။ ဢၼ်ၵူၼ်းတႆးဝႃႈ ၵူၼ်းတႆးၵေႃႈ ၵူၼ်းတႆးႁဝ်းဝႃႈၼၼ်ႉၼႃႇ ၵႂၢမ်းတႆးၼႆႉဝႃႈ ၵႆႇၶၼ်ၵႃႈလႂ် ၶႂ်ႈၵႂႃႇၵၢင်ႁႅဝ်ႉၵၢင်ၶိုမ်းၵႃႈၼၼ်ႉလူး ၼႃႇ။ ၵႆႇၶီႈၵႃႈလႂ် ၵႂႃႇၵၢင်ႁႅဝ်ႉၵၢင်ၶိုမ်းၵႃႈၼၼ်ႉလူး ၼႃႇ။ ၵူၼ်းတႆးၵႆႉဝႃႈၸိူင်ႉၼၼ်။ ပေႃးၵူၼ်းတႆးၼႆႉ ပေႃးလႃႇၼႆႉ ၸဵပ်းဝႆႉၵွၼ်ႇၼႃႇ။ ၼႆႉပဵၼ်ၵႂၢမ်းလႃႇၶဝ်ၼႆႉ ၵႂၢမ်းလႃႇပိင်ႇၺႃႇသီႇၶဝ်ၼႆႉ ၼႃႇ။ ၵႆႇၶီႈၵႃႈလႂ်ၵေႃႈ ၶႂ်ႈၵၢင်ႁႅဝ်ႉၵၢင်ၶိုမ်းၵႃႈၼၼ်ႉ၊ ၵႆႇၶၼ်ၵုင်းလႂ် ၶႂ်ႈၵၢင်ႁႅဝ်ႉၵၢင်ၶိုမ်းၵႃႈၼၼ်ႉ။ ဝႃႈမၼ်းပဵၼ်ၵႂၢမ်းလႃႇၶဝ် ဢၼ်ၼဵတ်ႉတႄႉပိူၼ်ႈဢႃႈ။ ၶဝ်ၶႂ်ႈဝႃႈတႄႉ ဢီႈသင် ပိူၼ်ႈလၢတ်ႈၸႃႉၵေႃႈၶီ ပိူၼ်ႈလၢတ်ႈလီၵေႃႈယုမ်ႇ ထတ်းသၢင်ဢဝ် ၼႃႇ ၶႂ်ႈဝႃႈၼၼ်ၵႃႈ ၼႃႇ ၵေႃႈမၼ်းဝႃႈၼၼ် မၼ်းတေဝႃႈ ဢေး ၵႆၶီႈၵႃႈလႂ် ၶႄႇၵၢင်ႁႅဝ်ႉၵၢင်ၶိုမ်းၵႃႈၼၼ်ႉ ဝႃႈၸိူင်ႉၼၼ်။ မၼ်းပဵၼ်ၵႂၢမ်းလႃႇ ၵူၼ်းမီးပိၺ်ႇၺႃႇၶဝ် လၢတ်ႈတပႄးၵႃႈ ၸိူင်ႉၼၼ်ၼႃႇ။ ၵူၼ်းတႃယွႆႉတႄႉ ၼႃႇ ဢမ်ႇလီပွင် ၼႃႇ ဢမ်ႇလီပွင် ၵူၼ်းတႃယွႆႉၼႆႉၼႃႇ။ ဢၼ်ၼႆႉၶဝ်ဝႃႈ တူၺ်းၶူၼ်တႃၵႃႈ တူၺ်းၶၼ်တႃ။ ၵမ်းၼႆႉသမ်ႉ ပေႃးႁဝ်းႁၼ် ၵူၼ်းၵေႃႉလႂ်ၵေႃႉၼိုင်ႈလႄႈ ၵွင်းၶူႈလင်ၽိတ်းပၵတိ ၼႃႇ ၵွင်းၶူႈလင်ၼႆႉ ၽိတ်းပၵတိ ဝၢင်ႈၽၢၵ်ႇႁႃႉ ဢမ်ႇၼၼ်ၵေႃႈ ၽႅပ်ႉတႅပ်းမႅပ်းႁႃႉ ဢမ်ႇၼၼ်ၵေႃႈ လဵၵ်ႉပူၼ်ႉၼႃႇ ၼႃႇ ၵွင်းၶူႈလင်လဵၵ်ႉ သူပ်းလဵၵ်ႉ ၸိူဝ်းၼႆႉၼႃႇ ၶဝ်ၸိူဝ်းၼႆႉၼႆႉ ၶဝ်ပဵၼ်ၵူၼ်း ႁဵတ်းမိူဝ်ႈၼႆႉ ၵိၼ်မိူဝ်ႈၼႆႉ ႁဵတ်းမိူဝ်ႈၼႆႉ ၵိၼ်မိူဝ်ႈၽုၵ်ႈၼႃႇ။ ပိူၼ်ႈဝႃႈ ႁႃၸဝ်ႉၵိၼ်ၶမ်ႈ ႁႃၸဝ်ႉၵိၼ်ၶမ်ႈ ပိူၼ်ႈဝႃႈၼၼ်ၵူၺ်းၼႃႇ။ မၼ်းဢမ်ႇၼပ်ႉတေႃႇၼႃႇ မၼ်းလႃးလီး မၼ်းတေပဵၼ်ၵူၼ်းမီးလႄႈ လႃးလီးၶႃႈ ၼပ်ႉတေႃႇၶႃႈၼႃႇ လႃးလီးႁၼ် ၼပ်ႉတေႃႇႁၼ်ၶႃႈ ၼႆတႄႉ ပိူၼ်ႈၵေႃႈဝႃႈဝႆႉၼႂ်းၵျၢမ်းၸိူင်ႉၼၼ်ၼႃႇ။ ၸိူင်ႉၼႆၵေႃႈ ႁဝ်းဝႃႈၵၼ်ႇတေႃးၼႃႇ ပေႃးၵႂႃႇတိုၵ်းၺႃးၽႂ်ၵေႃႈ ႁဝ်းဝႃႈမၼ်းၵိူတ်ႇပႃးမႃးၼႃႇၼေႃႈ။ ပေႃးၵိူတ်ႇပႃးမႃးၵေႃႈ ဢမ်ႇၸၢင်ႈႁိုဝ်လႃႇလူး။ လၢႆးၵႄႈမၼ်းသမ်ႉ ႁဵတ်းၸိူင်ႉႁိုဝ်ၶႃႈလႃႇၼႆ လၢႆးၵႄႈမၼ်းသမ်ႉ မိူၼ်ၸိူင်ႉလုင်းသြႃႇဝႃႈမိူဝ်ႈၵႆႈၼႃႇ ပေႃးပဵၼ်သင်မႃးၵေႃႈ ယႃႇပေၸႂ်လဵၵ်ႉ ႁႂ်ႈလႆႈႁူႉတူဝ်ဝႃႈ ၸၢတ်ႈၵွၼ်ႇဢမ်ႇႁဵတ်းဝႆႉ ၸၢတ်ႈၼႆႉတၢင်ႇပဵၼ်ၼႆ ၸၢတ်ႈၼႆႉဢမ်ႇႁဵတ်းထႃႈ ၸၢတ်ႈတေမႃး ၵူဝ်ၼႃႇ ႁဵတ်းဝႆႉၵႃႈ မိူဝ်ႈၼႆႉ တင်ႈတႄႇမိူဝ်ႈၼႆႉ ၶႃႈတေဝႆႈၽြႃးၵူႈဝၼ်းၼႃႇ 1 ဝၼ်း 1 ၸူဝ်ႈမူင်း ၶႃႈမီးၵၢၼ်သင်ၵေႃႈယဝ်ႉ ၶႃႈတိုၼ်းတေဝႆႈ 1 ဝၼ်း 1 ၸူဝ်ႈမူင်း ၶႃႈတေဝႆႈၽြႃး။ ပေႃးၶႃႈမီးၽၵ်းဝၢၼ် ၶႃႈတေႁုင်ၶဝ်ႈလီၽၵ်းဝၢၼ်ၵႂႃႇလွင်းသွမ်း ၶႃႈတေႁဵတ်းၸိူင်ႉၼႆတိၵ်းတိၵ်း။ ပေႃးၶႃႈၶႂ်ႈမီးၵုသူဝ်ႇ ၶႃႈတေႁဵတ်းတၢင်းလီဝႆႉၼႃႇ ယွၼ်းၸိူင်ႉၼၼ်ၼႃႇ။ ပေႃးႁဝ်းၵႂႃႇလူႇၵႂႃႇတၢၼ်း ႁဝ်းၵေႃႈဝႃႈ သႃႇထု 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 မႃးလူႇမႃးတၢၼ်း ၶဝ်ႈလီၽၵ်းဝၢၼ် ၶဝ်ႈမႃးလွင်းသွမ်းလွင်းပၢၼ်း မႃးလူႇမႃးတၢၼ်း ၶဝ်ႈလီၽၵ်းဝၢၼ်ၼႆႉ ၶႃႈႁဝ်းယွၼ်းသူးႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိ ၽႃႇၼ ဢၵျူဝ်းႁႃႇပႃး ပေႉဝႃႈပေႉၸုင်ႇ ၵူႈၸၢတ်ႈၵူႈပၢၼ်ၶႃႈၼႃႇ။ ပေႃးဝႃႈၶႂ်ႈမေႃပိင်ႇၺႃႇၼႆၵေႃႈ ပိူၼ်ႈဝႃႈ ပိင်ႇၺႃႇ ဢထႃႇရသ 18 ပိူင်ၼႆႉ တၢင်းႁူႉတၢင်းမေႃၼႆႉ ႁႂ်ႈႁူႉၵူႈမဵဝ်း ႁႂ်ႈမေႃၵူႈမဵဝ်းၶႃႈ။ ႁဵတ်းၸိူင်ႉၼၼ် ၽႂ်ၵေႃႈၶႂ်ႈၵွင်းၶူႈလင်ယႂ်ႇ ၽႂ်ၵေႃႈၶႂ်ႈၼႃႈတႃႁၢင်ႈလီ ၽႂ်ၵေႃႈၶႂ်ႈဝၢၼ်ႁူၶႅမ်ႉ ၽႂ်ၵေႃႈၶႂ်ႈသီသူပ်းၶႅမ်ႉ ၽႂ်ၵေႃႈၶႂ်ႈၵႂၢင်ႈ မၼ်းၵေႃႈတေႃႇၶႃႈ ၽႂ်ၵေႃႈၶႂ်ႈၵၢင်ႈ ၵႂၢင်ႈယႂ်ႇ ၵႅမ်ယႂ်ႇ မီးၼိူဝ်ႉ ၽႂ်ၵေႃႈၶႂ်ႈမီး ၽၢင်ႁၢင်ႈဢၼ်လီၵူႈၵေႃႉ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ၵိူတ်ႇမႃးၼၼ်ႉၼေႃႈ ၵိူတ်ႇမႃးပဵၼ်ၸိူင်ႉၼႆလႄႈ ႁဝ်းၵေႃႈဝႃႈ ပဵၼ်ၸိူင်ႉၵေႃႈ ပဵၵ်ႉၸႂ်ၼႃႇ ပဵၼ်ၸိူင်ႉၵေႃႈ ပဵၵ်ႉၸႂ် ၼႆႉ မၼ်းပဵၼ်ၵိူတ်ႇမႃးၼၼ်ႉၼေႃႈ ပဵၼ်ႁဝ်းလႆႈၵိူတ်ႇမႃးၸိူင်ႉ ႁဝ်းလႆႈၵိူတ်ႇမႃးၸိူင်ႉၼႆဢဝ်ၼႃႇ ႁဝ်းၵေႃႈဝႆႉၸႂ်ၵျေႃႇၵျေႃႇ ၶတ်းၸႂ်ႁႃငိုၼ်း ၶတ်းၸႂ်ႁဵတ်းၵၢၼ် ၶတ်းၸႂ်ႁႃပိင်ႇၺႃႇ ၶတ်းၸႂ်ႁႃတၢင်းႁူႉ သဵင်ႈၵႃႈ 1 ဝၼ်း 1 ၸူဝ်ႈမူင်း ႁဝ်းၵေႃႈဝႆႈၽြႃး ပေႃးမီးၶဝ်ႈလီၽၵ်းဝၢၼ် ႁဝ်းၵေႃႈၵႂႃႇလွင်းသွမ်းတိၵ်းတိၵ်းၼႃႇ ႁဵတ်းၸိူင်ႉၼႆၼႃႇ ႁဝ်းတေ သမ်ႉပေႃးဝႃႈႁဝ်းပဵၼ်ႁူဝ်ႁဵင်း သမ်ႉပေႃးဝႃႈႁဝ်းပဵၼ်ၼႃႈတႃဢမ်ႇလီၼႃႇ ၼႃႈတႃႁဝ်းဢမ်ႇၶႅမ်ႉၼႆၵေႃႈ ပေႃးႁဝ်းႁဵတ်းတၢင်းလီၼႃႇ ႁဝ်းၵေႃႈဢမ်ႇတုၵ်ႉၶၼႃႇ ႁဝ်းၵေႃႈဢမ်ႇတုၵ်ႉၶလူး ဢမ်ႇတုၵ်ႉၶၶႃႈ။ ပေႃးႁဝ်းႁဵတ်းတၢင်းလီ ႁဝ်းလူဝ်ႇႁဵတ်းတၢင်းလီ ယႃႇလိုမ်း ဢၼ်လွင်ႈႁဵတ်းတၢင်းလီၼႆႉ ယႃႇလိုမ်းလႃးလႃးၼႃႇ ႁဵတ်းတိၵ်းတိၵ်းၼႃႇ ႁဵတ်းတိၵ်းတိၵ်း။ မိူၼ်ၸိူင်ႉၼင်ႇ ၵႃႇထႃႇသမ်ႇပုတ်ႉထေႇၼႆႉ 1 ဝၼ်းၼႆႉ လွတ်ႈၸဵတ်းၵမ်း ၸဵတ်းၵမ်း ၵူႈဝၼ်း ၵူႈဝၼ်း လီထူၼ်ႈၼႃႇ ၼႃႇ ၵႃႇထႃႇသမ်ႇပုတ်ႉထေႇၼႆႉ လွတ်ႈ 1 ဝၼ်း ၸဵတ်းၵမ်း ၸဵတ်းၵမ်း။ ၽေးၵေႃႈဢမ်ႇမီး ၵႂႃႇတၢင်းလႂ်ၵေႃႈဢမ်ႇမီးၽေး ၵႂႃႇတၢင်းလႂ်ၵေႃႈဢမ်ႇမီးၽေး ယူႇတီႈလႂ်ၵေႃႈဢမ်ႇမီးၽေးၼႃႇ။ ၵႃႇထႃႇသမ်ႇပုတ်ႉထေႇၼႆႉ လွတ်ႈၸဵတ်းၵမ်း ၸဵတ်းၵမ်း ႁဵတ်းၼႆၶႃႈ။ ပေႃးဝႃႈ ဢၼ်ပီႈၼွင်ႉတႅမ်ႈမႃးၼႆႉ ၶႃႈဢၢၼ်ႇတူၺ်းယူႇ။ ပေႃးဝႃႈၶႂ်ႈထၢမ် ဢၼ်ဝႃႈ ၶႃႈႁဝ်း ဢသၢၵ်ႈၵႃႈၼႆႉၼိုင်ႈ ၵိူတ်ႇဝၼ်းၼႆႉၼႆႉ ၼႅင်ႇပွင်ႇဝႃႈ တူၺ်းပေႇတၢင်ႇဢဝ်ဢႃႈ။ ပေႃးၶႂ်ႈထၢမ်တူၺ်းမၢႆၽူင်းၼႃႇ မၢႆၽူင်းၶႃႈၸွင်ႇလီ မၢႆၽူင်းၶႃႈၸွင်ႇလွတ်ႈၽေး ၸွင်ႇမီးငိုၼ်း ၸိူင်ႉၼႆၼႃႇ ပေႃးၶႂ်ႈထၢမ်ၶဝ်ႈမႃးၼႃႇ ႁဵတ်းယွၼ်းမဵတ်ႉတႃႇၵရုၼႃႇၼႃႇ ယွၼ်းၵူတ်းသျႄးတင်းၼႃႇ ၵူတ်းသျႄးၸင်ႇၵွႆႈထၢမ် ပေႃးဝႃႈသျႄးၼႆၼႆႉ ဢၼ်မၼ်းတေၶိုၼ်ႈမႃး တီႈၼႃႈၸေႃးၼႆႉၵမ်းလဵဝ် မၼ်းတေၶိုၼ်ႈမႃးဝႃႈသျႄးၼႆၶႃႈ ၶိုၼ်ႈမႃးဝႃႈသျႄးၼႆ မၼ်းတေၶိုၼ်ႈမႃး သၺ်ႇၺလၵ်ႉမၼ်းၵမ်းလဵဝ် မၼ်းတေၶိုၼ်ႈမႃး ဢၼ်ပိူၼ်ႈႁွင်ႉသင်ဢႃႈ ၵႂၢမ်းတႆးႁဝ်းဢႃႈ မၼ်းတိုၼ်းၶိုၼ်ႈမႃးၶႃႈၼႃႇ ဢမ်ႇလႆႈလၢတ်ႈ လွတ်ႈလၢတ်ႈၶႃႈဝႃႈ သျႄးဢမ်ႇသျႄး လွတ်ႈလၢတ်ႈ တိုၼ်းႁၼ်ၶိုၼ်ႈမႃးၸွမ်းၵမ်းလဵဝ်ၶႃႈၼေႃႈ မၼ်းပဵၼ်တီႈႁူႉၶႃႈ။ ၵေႃႈၼႆ ဢၼ်တီႈထၢမ်မႃး 09424180326 ဢၼ်ၼႆႉ တူဝ်ႁႃမႂ်ႇၶႃႈ။ ထႅင်ႈၵေႃႉ 0834645549 ဢၼ်ၼႆႉလီၶႃႈၼႃႇ။ 0834645549 ၼႆႉလီၶႃႈ။ 09427785987 ဢၼ်ၼႆႉၵေႃႈ မၼ်းမီး 27 ၼေႃႈ။ ပေႃးမီး 27 ၼႆႉ ႁႃမႂ်ႇၶႃႈၼႃႇ။ ႁႃမႂ်ႇၵေႃႈလီဢႃႈ။ ပေႃးဢမ်ႇၶႂ်ႈႁႃမႂ်ႇၵေႃႈ ၸႂ်ႉထႅင်ႈဢၼ်ၼႃႇ၊ ၸႂ်ႉထႅင်ႈဢၼ် ၸႂ်ႉသွင်ဢၼ်ၸွမ်းၵၼ်။ 27 ၼႆႉ ယႃႇပေ ပေႃးဢမ်ႇၶႂ်ႈပႅတ်ႈၵေႃႈ သိုဝ်ႉထႅင်ႈဢၼ်ၼႃႇၶႃႈၼႃႇ။ ၸႂ်ႉသွင်ဢၼ်ၸွမ်းၵၼ်။ ပေႃးဝႃႈ 27 ၼႆႉ ပိူၼ်ႈႁွင်ႉဝႃႈ 27 ၼႆႉ မၼ်းမီးငိုၼ်းၼႃႇ၊ မၼ်းမီးငိုၼ်းလႆႈ။ 0661293694 ဢၼ်ၼႆႉၵေႃႈ မၼ်းမီး 12 ၼႃႇ၊ ပေႃး 12 ၼႆႉ ပိူၼ်ႈၸႂ်ႉၶႃႈ၊ 12 ၼႆႉ ပိူၼ်ႈၸႂ်ႉ။ 0619496382 ဢၼ်ၼႆႉ ၸႂ်ႉလႆႈၶႃႈ။ 0657782997 ၼႃႇ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 0834645549 ဢၼ်ၼႆႉ ၸႂ်ႉလႆႈၶႃႈ။ 0635467498 ဢၼ်ၼႆႉ ဢဝ်ပႅတ်ႈႁေ ႁႃမႂ်ႇ။ 0943534198 ၼႃႇ ၸႂ်ႉလႆႈၶႃႈ။ 0948536726 ၼႆႉ ႁႃမႂ်ႇၶႃႈ ဢမ်ႇလီ။ ၸိုဝ်ႈႁွင်ႉဝႃႈ ၸၢႆးၵွၼ်း။ 0925506669 ႁႃမႂ်ႇၶႃႈ။ 0943534198 ဢၼ်ၼႆႉ ထၢမ်သွင်ၵမ်းဢဝ်ၼႃႇ။ ပေႃးဢဝ် 8 ဝႆႉတၢင်းပၢႆၼႆႉ ပေႃးပဵၼ် 98 ၼႆႉ တေႃးသယႂ်ႇ ၸႂ်ၵျၢမ်းၼႃႇ လူဝ်ႇထိင်းၸႂ်ၼႃႇ ၼႃႇ။ ပေႃး 98 89 ၵေႃႈ ဝႆႉတၢင်းပၢႆၼႆႉ ၵေႃႈထိင်းၸႂ် ထိင်းဢူၵ်းထိင်းၸႂ်လႆႈလႆႈၼႃႇ။ 0633369635 ၼႆႉၶႅမ်ႉဢႃႈၼႆႉ လီယဝ်ႉၶႃႈ။ 09688772057 ၼႃႇ။ ႁႃမႂ်ႇၶႃႈၼႃႇ။ 065-747-9284 ဢၼ်ၼႆႉၸႂ်ႉလႆႈၶႃႈ။ 063-150-4632 ဢၼ်ၼႆႉႁႃမႂ်ႇၶႃႈ။ 065-526-8689 ဢၼ်ၼႆႉၸႂ်ႉလႆႈၶႃႈ။ ၸႂ်ႉလႆႈ။ 094-582-9725 ၼႃႇ ႁႃမႂ်ႇၶႃႈ။ 061-939-8781 ႁႃမႂ်ႇၶႃႈ။ 099-251-12543 ႁႃမႂ်ႇၶႃႈ။ 099-342-6527 ႁႃမႂ်ႇၶႃႈ။ 099-114-5516 ၼႃႇ။ ၶႅမ်ႉၵျႃႉ ၶႅမ်ႉၵျႃႉ။ ပေႃးဝႃႈ သူၸဝ်ႈၶႂ်ႈလႆႈ မၢႆၽူင်းလီၼႃႇ တီႈပေႃႈသြႃႇၼႆႉ ၶၢႆၶႃႈဢေႃႈ။ ၼႆႉ မၢႆၽူင်းဢၼ်လီမီးၶႃႈ။ ပေႃးသူၸဝ်ႈၶႂ်ႈလႆႈ မၢႆၽူင်းလီလီ မၢႆၽူင်းလီ ႁႃငိုၼ်းငၢႆႈၼႃႇ ၵပ်းသိုပ်ႇမႃးၶႃႈ။ ပေႃးသူၸဝ်ႈၶႂ်ႈလႆႈ ဝၼ်းတူႇၶေႃးၵေႃႈမီး တီႇထႅၵ်ႉၵေႃႈမီးၶႃႈ ၼႃႇၶႃႈ။ ပေႃးၶႂ်ႈလႆႈၼႃႇ ၼႆႉပိူၼ်ႈႁွင်ႉဝႃႈ ဢၼ်လီၶႃႈၼႆႉ။ ပေႃးဝႃႈၵေႃႉလႂ် ၸဝ်ႈလႂ် ၽူႈလႂ်ၽႂ်ၶႂ်ႈလႆႈ မၢႆၽူင်းလီၼႃႇ ၵပ်းသိုပ်ႇမႃးၶႃႈ။ ၶႃႈသြႃႇမိူင်းလီ ၵဵင်းမႆႇၶႃႈဢေႃႈ။ တေဢဝ်သူင်ႇပၢႆသၼီးပၼ်ထိုင်ႁိူၼ်းသူၸဝ်ႈဢႃႉၼႃႇ။ ၼႆႉပိူၼ်ႈႁွင်ႉဢၼ်လီမၼ်း။ မိူဝ်ႈလဵဝ်ၼႆႉၵေႃႈ ႁူပ်ႉၵၼ်ႁေၵၼ်ၼႆႉၵွၼ်ႇၼႃႇ။ ပေႃးဝႃႈ ပေႃႈသြႃႇတေၸပ်းၽႆးတဵၼ်းပၼ်ၶဝ် ၶဝ်မႃးၸူးတႂ်ႈတဵၼ်းဝႆႉၼႆ တေတႂ်ႈပၼ်တဵၼ်းၶဝ်ၵမ်းၼႃႇ။ ဢၼ်ၼႆႉ ၶဝ်တၢင်ႇၵုင်ႇသြႃႇဝႆႉဢႃႉၼႆႉ တၢင်ႇၵုင်ႇသြႃႇဝႆႉႁေ မိူဝ်းၵႂႃႇၼႃႇ ပေႃႈသြႃႇလူဝ်ႇၸပ်းၽႆးတဵၼ်းပၼ် တႂ်ႈပၼ်တဵၼ်းၶဝ်ၼႆႉ တဵၼ်းၵျူဝ်ႇ တဵၼ်းလၢပ်ႈၼႃႇ တဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းၵႃႉၶၢႆ မီးပီႈၼွင်ႉမႃးၸၢႆႇငိုၼ်းဝႆႉဢႃႉ မႃးလူႇၵုင်ႇသြႃႇဝႆႉဢႃႉ ၶႃႈတေတႂ်ႈပၼ်ၶဝ် ယၢမ်း 9 မူင်းၼႆႉ မၼ်း 9 မူင်းပၢႆ 30 ဢႃႉၵွၼ်ႇ ၶဝ်ၼႃႇ ၸႂ်ထိုင် ပေႃႈမႄႈပီႈၼွင်ႉႁဝ်း ၶႃႈၸႂ်ထိုင် တႆးၵေႃႉႁဝ်းၶဝ်ၼႃႇ ၸႂ်ထိုင်ၽူႈထွမ်ႇငိၼ်းႁဝ်းၶဝ် ၶႃႈၵေႃႈဢွၵ်ႇမႃးလၢတ်ႈႁေၵမ်း ပေႃးဝႃႈၵမ်းၼိုင်ႈ ပေႃးႁၢႆၵႂႃႇၼႆ ၶႃႈၵေႃႈၵူဝ်သူၸဝ်ႈဝႃႈ လုင်းသြႃႇၵေႃႈလႄႈ မႃးလၢတ်ႈတေႃႇႁဝ်း မႃးတူၺ်းပၼ် မၢႆၽူင်းႁဝ်း မိူဝ်ႈၼႆႉၼႆႉ ႁႂ်ႈမၼ်းမႃး လႆႈႁၼ်ၵၼ် ၵူႈဝၼ်းၵူႈဝၼ်း။ မိူဝ်ႈၼႆႉတႄႉ ၶႃႈတေယွၼ်းဢၶႂၢင်ႉတႂ်ႈတဵၼ်းၵွၼ်ႇ ပေႃးဝႃႈၶၢဝ်းယၢမ်းၶႃႈ ၶၢဝ်းယၢမ်းၶႃႈ ၵၢင်ဝၼ်းၶႃႈသမ်ႉ မိူဝ်ႈၼႆႉၵေႃႈႁဵတ်းၵၢၼ်ၼႃႇ မိူဝ်ႈၼႆႉၵေႃႈႁဵတ်းၵၢၼ် ၵေႃႈ ဢမ်ႇတၼ်း မိူဝ်ႈၵၢင်ဝၼ်း တေႁဵတ်းၵၢၼ် တေႃႈလဵဝ်ၼႆႉ တေတႂ်ႈတဵၼ်းၶႃႈၼႃႇ တေတႂ်ႈတဵၼ်း ယွၼ်းဢၶႂၢင်ႉၵွၼ်ႇၼေႃႈ ၸင်ႇၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵႂႃႇတၢင်းလႂ်ၵေႃႈ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ယွၼ်းႁႂ်ႈၽေးၵၢင်ႉယၢၼ်ၵၢင်ႉ ၵူႈၵေႃႉၵူႈၵူၼ်းသေဢမ်ႇၵႃး ယွၼ်းႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ၼမ်ၼမ်ၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း သေၵမ်းၶႃႈ။ မႂ်ႇသုင်ၶႃႈ။